မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 21 လိူၼ်ထူၼ်ႈ 4 ပီ 2026 ယၢမ်းၵၢင်ၼႂ် 10 မူင်းၶိုင်ႈ ၼႆၶႃႈၼေႃႈ။ ႁူပ်ႉထူပ်းတင်းၶႃႈ ပႃႈၼၢင်းၶႃႈ ယူႇႁိူၼ်းဢၢၼ်ႇၶၢဝ်ႇ။ ဝၼ်းမိူဝ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇၶိုတ်းတၼ်း ဢၼ်မီးမႃးၼႆၶႃႈၼေႃႈ။ ၸွမ်သိုၵ်းၵဝ်ႇ မိၼ်းဢွင်ႇလၢႆႇ လၢတ်ႈႁႂ်ႈၸုမ်းယိပ်းၵွင်ႈၵၢင်ႇ မႃးဢုပ်ႇၵုမ်လွင်ႈငမ်းယဵၼ် ၼႂ်းၶၢဝ်းတၢင်း 100 ဝၼ်း။ ၸွမ်သိုၵ်းၵဝ်ႇ မိၼ်းဢွင်ႇလၢႆႇ လႆႈႁွင်ႉသေႃႇထိုင် ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶဝ် ပႃးၸဵမ်ၸုမ်းဢၼ်ယၢမ်ႈလူင်းလၢႆးမိုဝ်းၵိုတ်းသိုၵ်း NCA လႄႈ ၸုမ်းဢၼ်ပႆႇလႆႈလူင်း ႁႂ်ႈမႃးဢုပ်ႇၵုမ်လွင်ႈငမ်းယဵၼ် ၼႂ်းဝၼ်းထီႉ 31 လိူၼ်ၵျူႇလၢႆႇ ပီ 2026 ဢၼ်တေမႃးထိုင်ၼႆႉ ဝႃႈၼႆၶႃႈ။ ၼႂ်းပၢင်ၵုမ်လူင်ပွင်ၸိုင်ႈသိုၵ်းမၢၼ်ႈ မိူဝ်ႈဝၼ်းထီႉ 20 လိူၼ်ဢေႇပရႄႇ ပီ 2026 ၼၼ်ႉ ၸွမ်သိုၵ်းၵဝ်ႇ မိၼ်းဢွင်ႇလၢႆႇ ဢၼ်ၾႅင်တူဝ်ပဵၼ်ၸွမ်ၸိုင်ႈဝႆႉၼၼ်ႉ လႆႈဢုပ်ႇၵုမ်လွင်ႈငမ်းယဵၼ် ဢၼ်တေႁဵတ်းသၢင်ႈၼႂ်းၶၢဝ်းတၢင်း 100 ဝၼ်း။ လိူဝ်သေၼၼ်ႉ မၼ်းလႆႈပၼ်ၾၢင်ႉဝႆႉဝႃႈ တီႈပၢင်ဢုပ်ႇၵုမ်ငမ်းယဵၼ်ၼၼ်ႉ ယႃႇပေမႃးတုၵ်းယွၼ်းလွင်ႈဢၼ်ဢမ်ႇပဵၼ်လႆႈ။ သင်ဝႃႈယိူင်းဢၢၼ်းတႃႇၸုမ်းၸဝ်ႈၵဝ်ႇမၼ်ႈၵိုမ်းၵူၺ်းသေ ဢမ်ႇယိူင်းဢၢၼ်းတႃႇဝၢၼ်ႈမိူင်းငမ်းယဵၼ်ၼႆၸိုင် တၢမ်တူဝ်မၼ်းတေသိုပ်ႇႁဵတ်းသၢင်ႈၵႂႃႇၸွမ်းၼင်ႇဢၼ်ထုၵ်ႇလီႁဵတ်း ဝႃႈၼႆၶႃႈ။ တီႈပၢင်ၵုမ်ဢုပ်ႇၵုမ်လွင်ႈငမ်းယဵၼ် သင်မႃးတုၵ်းယွၼ်းၼႂ်းလွင်ႈဢမ်ႇပဵၼ်လႆႈ ႁဵတ်းၵၢၼ်တႃႇၸုမ်းၸဝ်ႈၵဝ်ႇ ၵႅၼ်ႇၶႅင်ၵူၺ်းၼႆၸိုင် တေၽိတ်းၵႂႃႇယဝ်ႉ။ ၽၢႆႇႁဝ်းၶႃႈတႄႉၵေႃႈ ၼႂ်းၼႃႈတီႈလူင်ပွင်ၸိုင်ႈ တၢင်တူဝ်ဝၢၼ်ႈမိူင်းၵေႃႈ တေလႆႈႁဵတ်းသၢင်ႈၼင်ႇပၵ်းပိူင်မၢႆမီႈမီးဝႆႉၼၼ်ႉ။ လိူဝ်သေၼၼ်ႉ တႃႇလွင်ႈငမ်းယဵၼ်ၼႆႉ ၸုမ်း PDF ၶဝ်ၵေႃႈ ၼႂ်းၶၢဝ်းတၢင်း 100 ဝၼ်း ဢၼ်မၵ်းမၼ်ႈဝႆႉၼႆႉ ႁႂ်ႈမႃးႁူမ်ႈၸွမ်းၵၼ် ယႃႇပေႁႂ်ႈလႆႈပဵၼ်ၸုမ်းဢၼ်ပိူၼ်ႈလွၵ်ႇၸႂ်ႉတိုဝ်းလဵၼ်ႈယူႇၼႆ ၸွမ်ၸိုင်ႈ မိၼ်းဢွင်ႇလၢႆႇ လၢတ်ႈၵႂႃႇ။ ၸွမ်သိုၵ်းၵဝ်ႇ ယင်းလႆႈႁွင်ႉပႃး ၸုမ်းၸိူဝ်းဢၼ်ယၢမ်ႈလူင်းလၢႆးမိုဝ်း NCA ဝႆႉသေတႃႉ ဝၢႆးသိုၵ်းမၢၼ်ႈယိုတ်းဢႃႇၼႃႇယဝ်ႉ လႆႈသၢၼ်ၶတ်းသိုၵ်းမၢၼ်ႈမႃး မိူၼ်ၼင်ႇၸုမ်း KNU၊ CNF လႄႈ ABSDF ၶဝ်ၸိူဝ်းၼႆႉ ႁႂ်ႈမႃးဢုပ်ႇၵုမ်လွင်ႈငမ်းယဵၼ်။ ဝၢႆးသိုၵ်းမၢၼ်ႈယိုတ်းသိမ်းဢႃႇၼႃႇယဝ်ႉၵေႃႈ ၸွမ်သိုၵ်းၵဝ်ႇလႆႈလၢတ်ႈလွင်ႈငမ်းယဵၼ်လႄႈ ႁႂ်ႈဝၢင်းပွင်မႃးလၢႆပွၵ်ႈယဝ်ႉသေတႃႉ ၽၢႆႇၶွမ်ႇသျိၼ်ႇသိုၵ်းမၢၼ်ႈ သမ်ႉဢမ်ႇၵိုတ်းလွင်ႈတိုၵ်းယိုဝ်းလႄႈ ၸုမ်းလုၵ်ႉၽိုၼ်ႉၶဝ် ဢမ်ႇမီးလွင်ႈယုမ်ႇယမ်သေ လႆႈတွပ်ႇထဵင်မႃးတေႃႇတေႃႇလဵဝ်။ ယၢမ်းလဵဝ် ၽၢႆႇၸုမ်းလုၵ်ႉၽိုၼ်ႉၶဝ် မိူၼ်ၼင်ႇ KIO၊ KNU၊ CNF၊ KNPP လႄႈ NUG ၶဝ် လႆႈႁူမ်ႈၵၼ်သေ ၶွတ်ႇၽွတ်ႈဝႆႉ ၶွင်ႇသီႇဢွၼ်ႁူဝ် တႃႇၵေႃႇသၢင်ႈမိူင်းႁူမ်ႈတုမ် ၾႅတ်ႇတရႄႇ တီႇမူဝ်ႇၶရေႇသီႇ SCEF မိူဝ်ႈဝၼ်းထီႉ 30 လိူၼ်မၢတ်ႉၶျ် ပီ 2026 ပူၼ်ႉမႃးၼၼ်ႉယဝ်ႉ။ ယိူင်းဢၢၼ်းၵၢၼ်မိူင်း SCEF သမ်ႉ တႃႇတေၽဵဝ်ႈထွၼ်ပႅတ်ႈလွင်ႈသိုၵ်းမၢၼ်ႈယိုတ်းဢႃႇၼႃႇ ၵိုတ်းပႅတ်ႈလွင်ႈသိုၵ်းမၢၼ်ႈၶဝ်ႈၵဝ်းပႃးၼႂ်းၵၢၼ်မိူင်း ႁႂ်ႈၸုမ်းယိပ်းၵွင်ႈၵၢင်ႇတင်းသဵင်ႈ ယူႇတႂ်ႈလူင်ပွင်ၸိုင်ႈၵူၼ်းမိူင်း ယႃႉလူႉလႅဝ်ပႅတ်ႈ ၽိင်ႈပိူင်လၵ်းမိူင်း 2008 တႅမ်ႈဢွၵ်ႇၽိင်ႈပိူင်လၵ်းမိူင်းမႂ်ႇ ဢၼ်မီးပိုၼ်ႉထၢၼ် ၾႅတ်ႇတရႄႇလႄႈ တီႇမူဝ်ႇၶရေႇသီႇ ၵေႃႇသၢင်ႈမိူင်းႁူမ်ႈတုမ်မႂ်ႇလႄႈ ႁဵတ်းသၢင်ႈပၼ်လွင်ႈၽဵင်ႇပဵင်းထုၵ်ႇမႅၼ်ႈ တႃႇၵူၼ်းၸိူဝ်းဢၼ်လႆႈၶၢမ်ႇတၢင်းပူၼ်ႉပႅၼ် ၼႂ်းၶၢဝ်းတၢင်းပၢင်တိုၵ်းၸိူဝ်းၼႆႉ ဝႃႈၼႆတီႈၶႃႈ။ ၼႆႉၵေႃႈလႆႈဝႃႈ လွင်ႈယႂ်ႇတွၼ်ႈတႃႇႁဝ်းၶႃႈ တင်းသဵင်ႈတင်းမူတ်း ၸိူဝ်းဢၼ်ယူႇသဝ်းၼႂ်းမိူင်းႁူမ်ႈတုမ်မျၢၼ်ႇမႃႇၼႆႉၶႃႈၼေႃႈ။ ၼႆႉၵေႃႈႁူဝ်ၼိုင်ႈၼႆၶႃႈ။ သိုပ်ႇသေၵေႃႈ ႁဝ်းၶႃႈမႃးထွမ်ႇတူၺ်းတင်းၶၢဝ်ႇတၢင်ႇႁူဝ်ၽွင်ႈၶႃႈၼႃႈ။ မိူဝ်ႈဝႃးၼႆႉၵေႃႈ တေမီးႁိူဝ်းဝိၼ်တီႈ ပၢင်ႁိူဝ်းဝိၼ်တီႈတႃႈၵုင်ႈၼႆၶႃႈၼႃႈ။ ႁိူဝ်းဝိၼ် MNA လႄႈ MAI ၶဝ် ပဵၼ်လွင်ႈၽေးၵိုင်ႉၵၢင်ႉၵႂႃႇဢိတ်းၼိုင်ႈၼႆၶႃႈၼေႃႈ။ ၵူၺ်းၵႃႈ ၵူၼ်းမၢတ်ႇၸဵပ်းတႄႉၵေႃႈမီးၼႆၶႃႈ။ ပလိၵ်ႈမၼ်းလူႉၵွႆသေၵေႃႈ လေႃႇၺႃးၵၼ် မီးလွင်ႈလူႉလႅဝ်ဢိတ်းဢီႈၼႆၶႃႈၼေႃႈ။ ၼႆႉၵေႃႈပဵၼ်ၶၢဝ်ႇဢၼ်လီသူၼ်ၸႂ် မိူဝ်ႈဝႃးၼႆႉၶႃႈၼေႃႈ။ ယဝ်ႉၵေႃႈ ၶၢဝ်ႇတီႈမိူင်းၵျႃႇပၢၼ်ႇ မီးၵူၼ်းလူႉတၢႆ ႁိူၼ်းယေးလူႉၵွႆတင်းၼမ် ယွၼ်ႉပိူဝ်ႈဝႃႈ ပဵၼ်ႁႅင်းဢိင်သၼ်ႇ လႄႈဝႃႈ ႁၢဝ်ႈႁႅင်းၶႃႈၼေႃႈ။ တၢင်းႁႅင်းမီးထိုင် 7.8 မႅၵ်ႉၼီႇၸုတ်ႉ။ ၼႂ်းမိူင်းၵျႃႇပၢၼ်ႇၵေႃႈ လႆႈပိုၼ်ၽၢဝ်ႇဝႆႉ လွင်ႈတႃႇတေႁႄႉၵင်ႈၽေးသူႇၼႃႇမီႇ ဢၼ်တေၸၢင်ႈမႃးထိုင်ၼၼ်ႉၼႆၶႃႈ။ ပေႃးတေမႃးတူၺ်းၶၢဝ်ႇၾိင်ႈၾႃႉၵေႃႈ ၽၢႆႇၽူႈလူင်ႉလႅၼ်ႇၾိင်ႈၾႃႉ မိူင်းႁူမ်ႈတုမ်မျၢၼ်ႇမႃႇၼႆၶႃႈၼႃႈ လႆႈဢွၵ်ႇမႃးပိုၼ်ၽၢဝ်ႇ မိူင်းႁူမ်ႈတုမ်မျၢၼ်ႇမႃႇႁဝ်းၶႃႈၼႆႉ ႁႂ်ႈၾၢင်ႉလွင်ႈမႆႈၶိုၵ်ႉၶၵ်ႉၼႆၶႃႈၼႃႈ။ တႄႇဝၼ်းထီႉ 19 တေႃႇထိုင်ဝၼ်းထီႉ 30 လိူၼ်မေႇၼႆၶႃႈၼေႃႈ၊ ၶၢဝ်းတၢင်းလိူၼ်ပၢႆ ဢၼ်ၵိုတ်းယူႇၼႆႉၼႆၶႃႈ။ မၼ်းတေမႆႈတႄႉမႆႈဝႃႈ မႆႈႁႅင်းၼႃႇဢႃႇလႃႇလႄႈ ယွၼ်းႁႂ်ႈပီႈၼွင်ႉၵူၼ်းမိူင်း မေႃယူႇမေႃသဝ်း ပိၼ်ႇပၢႆႇလႅၵ်ႈလၢႆႈၸွမ်း ၾိင်ႈၾႃႉဢၼ်လႅၵ်ႈလၢႆႈမႃးၼႆႉ ဝႃႈၼႆ မၼ်းတေမႆႈႁႅင်းလႄႈ ၵမ်းၵမ်း တေလႆႈဝႃႈ ၵိၼ်ၼမ်ႉပၼ် ယႃႇပေဢွၵ်ႇၵႂႃႇတၢင်းၼွၵ်ႈ ၽွင်းယၢမ်းလႅတ်ႇမႆႈႁႅင်းႁႅင်းၼႆၶႃႈၼေႃႈ။ တႄႇဢဝ်ၵၢင်ၼႂ် 10 မူင်း တေႃႇထိုင်ဝၢႆးဝၼ်း 3 မူင်း ၸိူဝ်းၼႆႉ ယႃႇပေယူႇတီႈဢၼ်လႅတ်ႇမႆႈၸႅင်ႈၸႅင်ႈလႅင်းလႅင်း ၵၢင်တၢင်းၵၢင်ပၢင်ႇ ၸိူဝ်းၼႆႉၶႃႈ ႁႂ်ႈယူႇသဝ်းပၼ်တီႈႁူမ်ႈၼႆၶႃႈၼေႃႈ။ ယွၼ်ႉပိူဝ်ႈမိူင်းႁူမ်ႈတုမ်မျၢၼ်ႇမႃႇ ယၢမ်းတေႃႈလဵဝ် တၢင်းမႆႈၼႆႉၵေႃႈ ဢၼ်ဢမ်ႇယၢမ်ႈမီးမႃးသေပွၵ်ႈ တေၸၢင်ႈသုင်ထိုင်ၼႂ်းၵႄႈ 45 တီႇၵရီႇသႄႇသီႇယတ်ႉ တေႃႇထိုင် 55 တီႇၵရီႇသႄႇသီႇယတ်ႉ ဝႃႈၼႆၶႃႈ။ တၢင်းမႆႈဢၼ်ဢမ်ႇတွၼ်ႉယၢမ်ႈထိုင်ယၢမ်ႈမီးမႃးၸိူဝ်းၼၼ်ႉ တေတႄႇမီးမႃးတေႃႇထိုင် ဝၼ်းထီႉ 30 လိူၼ်မေႇ ဢၼ်တေမႃးထိုင်ၼႆႉ ဝႃႈၼႆၶႃႈၼႃႈ။ သင်ၸိူဝ်ႉဝႃႈ တူဝ်ၸဝ်ႈၵဝ်ႇၼႆႉ မႆႈႁႅင်းၼႃႇၼႆၸိုင် တေၸၢင်ႈပဵၼ်လူမ်းယွၼ်ႉလႅတ်ႇၼႆၶႃႈၼႃႈ၊ လူမ်းမႆႈႁုပ်ႈၼႆၶႃႈၼေႃႈ။ ၵိုင်ႉၵၢင်ႉထူၺ်ႈၸႂ်ယၢပ်ႇၼႆၶႃႈၼႃႈ။ မိူၼ်ၼင်ႇမႆႈယူႇၵေႃႈ ႁိူဝ်ႇဢမ်ႇဢွၵ်ႇ ႁိူဝ်ႇဢမ်ႇတႅၵ်ႇၼႆၶႃႈၼေႃႈ။ ႁူဝ်ၸီႉ ႁူဝ်မဝ်း ႁူဝ်သႄႇ တွင်ႉၽူၼ်ႉ ၶႂ်ႈႁၢၵ်ႈ ၸိူဝ်းၼႆႉ မၼ်းပဵၼ်ငဝ်းလၢႆးၾၢင်ႁၢင်ႈတၢင်းပဵၼ် ဢၼ်ၶႂ်ႈပဵၼ်လူမ်းယွၼ်ႉလႅတ်ႇမႆႈႁႅင်းၼၼ်ႉယဝ်ႉၼႆၶႃႈၼႃႇ။ ႁႂ်ႈပီႈၼွင်ႉၶဝ် ၾၢင်ႉတႄႉၾၢင်ႉဝႃႈ မိူဝ်ႈဝႃးၼႆႉၼႃႇၶႃႈ တင်းဝၼ်းလဵဝ်ၵူၺ်း တီႈထုင်ႉပဵင်း မိူင်းမၢၼ်ႈၼႆႉ မီးၵူၼ်းဢႃႇယုယႂ်ႇသွင်ၵေႃႉ ဢႃႇယု 70 ပၢႆၶႃႈၼႃႇ လႆႈလူႉတၢႆယွၼ်ႉၽေးမႆႈႁုပ်ႈၼႆၶႃႈၼေႃႈ။ ဢဝ်ၵႂႃႇႁူင်းယႃၵေႃႈ ဢမ်ႇတၼ်းၶိုတ်းယဝ်ႉၶႃႈၼႃႇ။ သဵၼ်ႈလိူတ်ႈၼႂ်းဢွၵ်းဢေႃလႄႈ တႅၵ်ႇပႅတ်ႈယဝ်ႉၼႆၶႃႈၼေႃႈ။ မႆႈႁႅင်းၼႃႇသေ ၸွႆႈဢမ်ႇတၼ်းၶိုတ်းၼႆၶႃႈ။ လွင်ႈတၢင်းၸိူဝ်းၼႆႉၵေႃႈ ၶႂ်ႈယွၼ်းၾၢင်ႉပၼ်ထႅင်ႈပီႈၼွင်ႉၶဝ် ထႅင်ႈႁူဝ်ၼိုင်ႈၼႆၶႃႈ။ ၶၢဝ်ႇယႂ်ႇၶၢဝ်ႇလူင် မီးထႅင်ႈႁူဝ်ၼိုင်ႈၶႃႈ။ တီႈဝဵင်းႁူမ်ႈမၢၵ်ႇလၢင်း တိူင်းၸႄႈၵႅင်း တီႈပီႈၼွင်ႉတႆးလႅင်ႁဝ်းၶဝ်ယူႇသဝ်းၼႆၶႃႈၼႃႇ တႃႈႁိူဝ်းၾႆးမႆႈၼႆၶႃႈၼေႃႈ။ တေႃႇထိုင်ယၢမ်းလဵဝ်ၵေႃႈ ယင်းတိုၵ်ႉလုၵ်ႉမႆႈယူႇ ပႆႇႁူတ်းလႆႈၼႆၶႃႈ။ ၼႂ်းၼၼ်ႉ ပႃးၵႂႃႇႁိူဝ်းၸၢၵ်ႈတႃႇ 20 လမ်းပၢႆ မီးၵူၼ်းမၢတ်ႇၸဵပ်း 11 ၵေႃႉ ၵူၼ်းလူႉတၢႆသွင်ၵေႃႉၼႆၶႃႈ။ တႄႇဢဝ်ႁူဝ်ၶမ်ႈမိူဝ်ႈဝႃး 6 မူင်းၼႆၶႃႈၼႃႇ၊ ႁူဝ်ၶမ်ႈၼႂ်းဝၼ်းမိူဝ်ႈဝႃး ဝၼ်းထီႉ 20 လိူၼ်ထူၼ်ႈ 4 ပီ 2026 ၼႆၶႃႈ။ လုၵ်ႉတီႈႁိူဝ်းမေႃႇတေႃႇ ႁိူဝ်းၸၢၵ်ႈၼႆၶႃႈၼႃႇ ဢၼ်တၢင်ႇၼမ်ႉမၼ်းၶိူင်ႈၸၢၵ်ႈမႃးၼႆႉ တႄႇလႆႈပဵၼ်ၾႆးလုၵ်ႉမႆႈ ယဝ်ႉၵေႃႈ မႆႈတေႃႇထိုင်ၵၢင်ၼႂ်ဝၼ်းထီႉ 21 ၼႆႉ ၾႆးယင်းပႆႇ တေလႆႈဝႃႈ ၾႆးပႆႇမွတ်ႇၼႆၶႃႈၼေႃႈ၊ ပႆႇႁူတ်းလႆႈတင်းမူတ်းၼႆၶႃႈၼႃႇ။ ၵူၼ်းလူႉတၢႆၵေႃႈမီး ၵူၼ်းမၢတ်ႇၸဵပ်းၵေႃႈမီး ႁိူဝ်းၸၢၵ်ႈတႄႉၵေႃႈ လႆႈလူႉတၢႆၵႂႃႇ ယွၼ်းၼမ်ၶႃႈ ႁိူဝ်းၸၢၵ်ႈတႄႉၵေႃႈ လႆႈလူႉလႅဝ်ၵႂႃႇ 20 လမ်းပၢႆဢေႃႈၼႆၶႃႈၼေႃႈ။ ၼႂ်းၼၼ်ႉ ပႃးထႅင်ႈလူတ်ႉၵႃးသွင်လမ်းၼႆၶႃႈၼႃႇ။ ပီႈၼွင်ႉၵူၼ်းမိူင်းၼႆႉၵေႃႈ ဢွၼ်ၵၼ်ၸွႆႈထႅမ်ယူႇ ၵူၺ်းၵႃႈ ၾႆးၼႆႉ မၼ်း တႄႉလႄႈ မၼ်းလုၵ်ႉမႆႈႁႅင်းၼႃႇလႃႈ မၼ်းပႃးထႅင်ႈႁိူဝ်းၸၢၵ်ႈဢၼ်တၢင်ႇဝႆႉၼမ်ႉမၼ်းၸၢၵ်ႈၼႆႉတႄႉ လွႆးလႆႈဝႃႈ လွင်ႈၾူင်ႉတႅၵ်ႇၼႆႉ ပဵၼ်ႁၢဝ်ႈႁၢဝ်ႈႁႅင်းႁႅင်းၼႆၶႃႈၼေႃႈ။ ၸုမ်းၶႄၾႆးၶဝ်လႄႈသင် ၸုမ်းၸွႆႈထႅမ်တူင်ႇဝူင်းၵူၼ်းလႄႈသင် ၶဝ်မိူဝ်းၸွႆႈထႅမ် ၵမ်ႈၽွင်ႈၼႆၶႃႈၼေႃႈ။ ဢဝ်ယူတ်းယႃတူဝ်ဝႆႉတီႈႁူင်းယႃၼႆၶႃႈ။ ၼႆႉၵေႃႈ ယွၼ်းသူးႁႂ်ႈပီႈၼွင်ႉဢၼ်ၵိုတ်းၸိူဝ်းၼႆႉ လွတ်ႈၽေးၵၼ်သေၵမ်းၶႃႈၼႃႇ။ ၶၢဝ်ႇၾႆးမႆႈ ၶၢဝ်ႇၾူင်ႉတႅၵ်ႇၸိူဝ်းၼႆႉ ႁဝ်းၶႃႈတေၵႆႉလႆႈငိၼ်းၼႆၶႃႈၼေႃႈ။ ၶႂ်ႈဝႃႈမီးယူႇၵူႈဝၼ်း ယွၼ်ႉပိူဝ်ႈပီၼႆႉ မႆႈတႄႉမႆႈဝႃႈၼႆၶႃႈၼႃႇ။ ၼႆႉၵေႃႈႁူဝ်ၼိုင်ႈၼႆၶႃႈ။ ပေႃးတေဝႃႈ မိူင်းတႆးပွတ်းၸၢၼ်းႁဝ်းတႄႉ ဢမ်ႇလူပၼ်သင်လၢႆဢေႃႈၼႆ တီႈဝဵင်းတူၼ်ႈတီးၼႆၶႃႈ။ မိူဝ်ႈဝႃးၼႆႉၵေႃႈ တေမီးပလိၵ်ႈႁၢၼ်ၶဝ် ပႂ်ႉၸႅတ်ႈထတ်းလူတ်ႉၵႃး ဢၼ်ဢမ်ႇႁဵတ်းၸွမ်းပၵ်းပိူင်ၼၼ်ႉ ၶၢဝ်းတၢင်းၶိုင်ႈဝၼ်းၵၢင်ၼႂ်ၵူၺ်းၼႆႉ တေႃႇထိုင်ၵၢင်ဝၼ်းတဵင်ႈၼႆၶႃႈၼေႃႈ။ ၺွပ်းလႆႈၵႂႃႇ တေလႆႈဝႃႈ ဢမူႉမၼ်းမီးၵႂႃႇ 27 ၵမ်းၼႆႉ 27 ဢၼ်ၼႆၶႃႈၼႃႇ။ ဝၼ်းမိူဝ်ႈၼႆႉၵေႃႈ ယင်းတိုၵ်ႉသိုပ်ႇမီးယူႇၼႆၶႃႈၼေႃႈ။ တေဢွၵ်ႇမႃးၸႅတ်ႈထတ်း ၵမ်းၵမ်းၵႆႉဢွၵ်ႇမႃးၼႆၶႃႈ။ ယဝ်ႉၵေႃႈ မီးလူတ်ႉၶိူင်ႈႁၢႆၵႂႃႇလမ်းၼိုင်ႈၼႆၶႃႈၼႃႇ မိူဝ်ႈဝႃးၼႆႉ။ လူတ်ႉၶိူင်ႈႁၢႆၼႆလႄႈၵေႃႈ ၶႂ်ႈဝႃႈ ငိၼ်းယူႇၵူႈဝၼ်းၶႃႈၼေႃႈ ဝဵင်းလူင်တူၼ်ႈတီးၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်ထႅင်ႈႁူဝ်ၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ ယွၼ်းလူၶၢဝ်ႇတႆးလွတ်ႈလႅဝ်းႁူဝ်ၼႆႉၶႃႈ။ ၸဝ်ႈသိုၵ်းသုဝၼ်ႇၼ ၵူၼ်းၸပ်းၸွမ်းႁွမ်းပႆ ၸဝ်ႈၵွၼ်းၸိူင်း လူႉသဵင်ႈၵၢမ်ႇ ဝႃႈၼႆၶႃႈ။ ယွၼ်ႉဢမ်ႇၽွင်ႈလိူဝ်လႆႈ လွင်ႈၵိူတ်ႇထဝ်ႈပဵၼ်တၢႆသေ ၸဝ်ႈသိုၵ်းသုဝၼ်ႇၼ ၵေႃႉယၢမ်ႈႁၢပ်ႇၵၢၼ် လုၵ်ႉၽိုၼ်ႉႁဵတ်းၽူႈတႃႇၸိူဝ်ႉၶိူဝ်းတႆးမႃး ပၢၼ်သိုပ်ႇပၢၼ်ၼၼ်ႉ လႆႈလူႉသဵင်ႈၵၢမ်ႇသုတ်းမုၼ်ၵႂႃႇ ႁွင်ႈဢႃႇယုၸဝ်ႈလႆႈ 86 ပီ ဢွင်ႈတီႈႁိူၼ်းဝၢၼ်ႈပဵင်းလူင် ဢိူင်ႇပဵင်းလူင် ၸႄႈဝဵင်းဝဵင်းႁႅင် ၸႄႈတွၼ်ႈၵဵင်းမႆႇ ဝႃႈၼႆၶႃႈ။ ၸွမ်းၼင်ႇပီႈပီႈၼွင်ႉၼွင်ႉ ၸိူဝ်းၵိုတ်းတၢင်းလင်လၢတ်ႈၼႄတႄႉ ၸဝ်ႈသိုၵ်းသုဝၼ်ႇၼ လႆႈလူႉသဵင်ႈၵႂႃႇ မိူဝ်ႈဝၼ်းထီႉ 19 လိူၼ်ဢေႇပရႄႇ ပီ 2026 ၸွမ်းလူၺ်ႈဢႃႇယုယႂ်ႇလႄႈ တေပူၼ်ႉၶၢပ်ႈတူဝ် မိူဝ်ႈၼႂ်းဝၼ်းထီႉ 21 လိူၼ်ဢေႇပရႄႇ ပီ 2026 မီးပီႈၼွင်ႉၸိူဝ်းၵိုတ်းတၢင်းလင်လႄႈ လုၵ်ႈၼွင်ႉတပႄး တေၸွမ်းသူင်ႇပူၼ်ႉၶၢပ်ႈတူဝ် ႁႂ်ႈပဵၼ်ၵွပ်ႈၵမ်းလိုၼ်းသုတ်းၵႂႃႇ ဝႃႈၼႆၶႃႈ။ ပိုၼ်းၵႅပ်ႈ ၸဝ်ႈသိုၵ်းသုဝၼ်ႇၼ ၵိူတ်ႇႁၼ်ၼႃႈမိူင်းမႃး မိူဝ်ႈဝၼ်းထီႉ 13 တီႇသႅမ်ႇပႃႇ ပီ 1940 ဝၢႆးမႃးတႄႇၼႃႈႁိူၼ်းၸွမ်းၼၢင်းလူင် မိူဝ်ႈလဵဝ်မီးဢႃႇယု 70 ပီ ပဵၼ်ၵူၼ်းဝၢၼ်ႈပၢင်သၢၵ်ႇ ၸႄႈဝဵင်းမိူင်းၵိုင် တႄႇႁၢပ်ႇၵၢၼ်လုၵ်ႉၽိုၼ်ႉ မိူဝ်ႈဝၼ်းထီႉ 1 လိူၼ်ၸုၼ်ႇ ပီ 1960 ႁွင်ႈဢႃႇယုလႆႈ 20 ပီ တီႈတပ်ႉၶွမ်ႈႁူမ်ႈလုၵ်ႉၽိုၼ်ႉၸိုင်ႈတႆး SURA ဢၼ်မီးၸဝ်ႈၵွၼ်းၸိူင်းဢွၼ်ႁူဝ် လႆႈၸပ်းၸွမ်းႁွမ်းပႆ ၸဝ်ႈၵွၼ်းၸိူင်းၼႂ်း SURA လႄႈ ၶွင်ႇသီႇၸိုင်ႈတႆးလုၵ်ႉၽိုၼ်ႉ TRC SSRC ၼႃႈၵၢၼ်ဢၼ်လႆႈႁပ်ႉႁဵတ်းသၢင်ႈမႃး ပဵၼ်မေႃယႃသိုၵ်း ၸဝ်ႈၼႃႈတီႈဢုပ်ႉပိူင်ႇႁွင်ႈငမ်း ၽူႈၸတ်းၵၢၼ်လူင်မၢႆ 5 ၶဝ်ႈပၢင်တိုၵ်း တိုၵ်းတေႃးသိုၵ်းမၢၼ်ႈလႄႈ ၸုမ်းၶွမ်ႇမိဝ်ႇၼိတ်ႉ ၼပ်ႉပၢင်ၵေႃႈဢမ်ႇလႆႈ။ ယၢမ်ႈပဵၼ်မႃး ၽူႈၸတ်းၵၢၼ်ႁွင်ႈၵၢၼ်လူင်ၽၢႆႇပၢႆးယူႇလီလႄႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ထႅင်ႈယူႇယဝ်ႉ ဝႃႈၼႆၶႃႈ။ ၼႆႉၵေႃႈပဵၼ်ၶၢဝ်ႇထၢၼ်ႈၼၼ်ႉၼႆၼႆၶႃႈၼေႃႈ။ ယွၼ်းႁႂ်ႈဝိၺိၺ်ႇၶွၼ်ငဝ်း ၸဝ်ႈသိုၵ်းလုင်းသုဝၼ်ႇၼ ႁွတ်ႈၽႅဝ်တီႈၵတ်းယဵၼ်သေၵမ်းၶႃႈ။ ၶႃႈၵေႃႈတေယွၼ်းလိုဝ်းဝႆႉမွၵ်ႈၼႆႉၶႃႈၼႃႇ။ ၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈ ၵၢင်ဝၼ်းႁိုဝ် ၵၢင်ၶမ်ႈမႃးၼႆၶႃႈၼေႃႈ။ ယိၼ်းလီယိၼ်းၸူမ်းၵူႈၵေႃႉၶႃႈ။